ၵျၢမ်းငဝ်ႈၵမ်ႇၽႃႇၵၼၢၼ်းလူင် 15 ႁူဝ်ၶေႃႈ ပတိၺိၺ်ႇၽြႃးပဵၼ်ၸဝ်ႈ တီႈဢႃႇပျၢမ်ႇ ၵၼၢၼ်းဢွၼ်ႇ 1 တေႃႇထိုင် 18။ ဝၢႆးၼၼ်ႉ ၼုၵ်ႈၵပၢတ်ႈထႃႇဝရႃႉၽြႃး ႁွတ်ႈမႃးတီႈဢႃႇပျၢမ်ႇ ၼႂ်းပျႃႇတိၵ်ႈယူႇပႃႇယုင်ႇ လႄႈဝႃႈ ဢႃႇပျၢမ်ႇဢိူၺ်း ယႃႇပေမႆႈၸႂ်၊ ၵဝ်ပဵၼ်တီႈႁႄႉ တီႈၵင်ႈမႂ်း ဢၵျူဝ်းမႂ်း ဢၼ်ယႂ်ႇၼႃႇလူင်လၢင်ၼၼ်ႉဢေႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင် ဢႃႇပျၢမ်ႇၵေႃႈ လဝ်ႈလၢတ်ႈလႄႈဝႃႈ ထႃႇဝရႃႉၽြႃးပဵၼ်ၸဝ်ႈတီႈၶႃႈ၊ ၶႃႈၸဝ်ႈယင်းဢမ်ႇမီးလုၵ်ႈမီးလၢင်းသေၵေႃႉ။ ၵူၼ်းဝဵင်းထမ်ႇမသႅတ်ႉ ဢေႇလီႇၸႃႇၼႆႉၵူၺ်း တေပဵၼ်ၵေႃႉဢၼ်တၵ်းၶၢမ်ႇဢဝ်ဢမူၺ်ႇၶႃႈၸဝ်ႈတီႈၶႃႈဢေႃႈ။ ၸဝ်ႈႁဝ်းတၵ်းႁဵတ်းၵျေးၸူးဢၼ်လႂ်တီႈၶႃႈၸဝ်ႈတီႈၶႃႈ။ ၸဝ်ႈႁဝ်းယင်းဢမ်ႇပၼ်ၸိူဝ်ႉပၼ်ၶိူဝ်းတီႈၶႃႈၸဝ်ႈလႄႈ ၶႃႈၸဝ်ႈၸႂ်ႉၵႃႈၼႂ်းႁိူၼ်းၶႃႈၸဝ်ႈၼႆႉ တၵ်းပဵၼ်ၵေႃႉဢၼ်လႆႈၶၢမ်ႇဢမူၺ်ႇၶႃႈၸဝ်ႈတီႈၶႃႈလူင်ပေႇ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ ၼုၵ်ႈၵပၢတ်ႈထႃႇဝရႃႉၽြႃးသမ်ႉ ႁွတ်ႈမႃးတီႈမၼ်းဝႃႈ ၵေႃႉဢၼ်မႂ်းဝႃႈၼၼ်ႉ တၵ်းဢမ်ႇလႆႈပဵၼ်ၵေႃႉဢၼ်တၵ်းၶၢမ်ႇဢမူၺ်ႇမႂ်း၊ ၵေႃႉဢၼ်ၵိူတ်ႇဢွၵ်ႇမႃးၵႃႈၼႂ်းတွင်ႉမႂ်းၼၼ်ႉၵူၺ်း တၵ်းလႆႈပဵၼ်ၵေႃႉဢၼ်ၶၢမ်ႇဢမူၺ်ႇမႂ်းဢေႃႈ ဝႃႈၼင်ႇၼႆသေယဝ်ႉ ဢဝ်မၼ်းဢွၵ်ႇၵႂႃႇၵႃႈၼွၵ်ႈသေလႄႈဝႃႈ ႁႅၼ်တူၺ်းၵၢင်ႁၢဝ်တႃႉ၊ ပေႃးမႂ်းၼပ်ႉဢၢၼ်ႇလႆႈလၢဝ်ၸိူဝ်းၼၼ်ႉၸိုင် ၼပ်ႉဢၢၼ်ႇတႃႉ ဝႃႈၼင်ႇၼႆလႄႈ သမ်ႉလၢတ်ႈဝႃႈ ၸိူဝ်ႉၶိူဝ်းမႂ်းတၵ်းလႆႈပဵၼ်ၸိူင်ႉၼင်ႇလၢဝ်ၸိူဝ်းၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ပိူဝ်ႈဢၼ်မၼ်းယုမ်ႇမၢတ်ႈထႃႇဝရႃႉၽြႃးလႄႈ မၼ်းၸဝ်ႈမၢတ်ႈတၢင်းယုမ်ႇမၢတ်ႈမၼ်းၼၼ်ႉ ပဵၼ်ၸိူင်ႉၼင်ႇတၢင်းဢၼ်သိုဝ်ႈတေႃႇဢေႃႈ။ ၵမ်းၼၼ်ႉ မၼ်းၸဝ်ႈလၢတ်ႈတီႈမၼ်းလႄႈဝႃႈ ၵဝ်ပဵၼ်ထႃႇဝရႃႉၽြႃး ဢၼ်ဢဝ်မႂ်းဢွၵ်ႇသေၵႃႈၼႂ်းဝဵင်းဢုရ တီႈယူႇၵူၼ်းမိူင်းၶႃႇလတေႇ ဢၼ်မႃးႁႂ်ႈလႆႈပၼ်မိူင်းတီႈၼႆႈ မိူင်းၼႆႉတီႈမႂ်း ပုၼ်ႈဢၼ်မႂ်းတၵ်းလႆႈၶၢမ်ႇဢမူၺ်ႇၼၼ်ႉဢေႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင် ဢႃႇပျၢမ်ႇၵေႃႈ လဝ်ႈထၢမ်လႄႈဝႃႈ ထႃႇဝရႃႉၽြႃးပဵၼ်ၸဝ်ႈတီႈၶႃႈ၊ ၶႃႈၸဝ်ႈတၵ်းလႆႈႁဵတ်းၸိူင်ႉၼင်ႇႁိုဝ်ႁူႉ လွင်ႈဢၼ်ဝႃႈ ၶႃႈၸဝ်ႈတၵ်းလႆႈၶၢမ်ႇဢမူၺ်ႇမိူင်းၼႆႉၼၼ်ႉတီႈၶႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ လၢတ်ႈတီႈမၼ်းလႄႈဝႃႈ ဢဝ်ဝူဝ်းမႄႈသိူဝ်တူဝ်ၼိုင်ႈ ဝူဝ်းမႄႈသိူဝ်တူဝ်ၼိုင်ႈ ဢၼ်ဢသၢၵ်ႈလႆႈ 3 ပီ၊ ပႄႉမႄႈတူဝ်ၼိုင်ႈ ဢၼ်ဢသၢၵ်ႈလႆႈ 3 ပီ၊ သူဝ်းပေႃႈတူဝ်ၼိုင်ႈ ဢၼ်ဢသၢၵ်ႈလႆႈ 3 ပီ၊ ၼူၵ်ႉတူႈတူဝ်ၼိုင်ႈ၊ ၵႃၵႄႇဢွၼ်ႇတူဝ်ၼိုင်ႈ ပုၼ်ႈၵဝ်တႃႉ ဝႃႈၼင်ႇၼႆသေယဝ်ႉ မၼ်းၵေႃႈ ဢဝ်တူဝ်တင်းသဵင်ႈတင်းလူင်ၸိူဝ်းၼၼ်ႉ ယေႇတူဝ်ယေႇတူဝ် ၽႃႇႁဵတ်းသွင်ၽၢၵ်ႇ သွင်ၽၢၵ်ႇလႄႈ ဢဝ်ၼိူဝ်ႉဢၼ်ၽႃႇၼၼ်ႉ ဝႆႉသွင်ၽၢႆႇ ယေႇၽၢႆႇ ယေႇၽၢၵ်ႇဢေႃႈ။ ၼူၵ်ႉၸိူဝ်းၼၼ်ႉၸမ်ႉ မၼ်းဢမ်ႇၽႃႇ။ မိူဝ်ႈဢၼ်ၼူၵ်ႉႁၢႆႉလူင်းမႃးၸူးၵႃႈၼိူဝ်တူဝ်တၢႆၸိူဝ်းၼၼ်ႉ ဢႃႇပရႃႇႁၢမ်ႇႁေႃႈပႅတ်ႈဢေႃႈ။ မိူဝ်ႈဢၼ်ၵၢင်ဝၼ်းတူၵ်းၸိုင် မၼ်းၼွၼ်းဢၼ်ၼူၵ်ႇၼႃႇလႄႈ တူၵ်းႁွတ်ႈၵႃႈၼိူဝ်ဢႃႇပရႃႇႁၢမ်ႇ လႄႈ တၢင်းဢၼ်တူၵ်းၸႂ်ၵူဝ်ႁႄ တၢင်းဢၼ်လပ်းသိင်ႇဢၼ်ယႂ်ႇၼႃႇလူင်လၢင်ၼၼ်ႉ ႁွတ်ႈထိုင်မႃးၵႃႈၼိူဝ်မၼ်းဢေႃႈ။ မၼ်းၸဝ်ႈၵေႃႈ လၢတ်ႈတီႈဢႃႇပရႃႇႁၢမ်ႇဝႃႈ မၢတ်ႈတွင်းလွင်ႈဢၼ်ၸိူဝ်ႉၶိူဝ်းမႂ်း တၵ်းလႆႈပဵၼ်ၶႅၵ်ႇ ယူႇၵႃႈၼႂ်းမိူင်းဢၼ်ၶဝ်ဢမ်ႇပိူင်ႇၼၼ်ႉသေလႄႈ တၵ်းလႆႈၶၢမ်ႇတၢင်းဢၼ်ႁဵတ်းၶႃႈပိူၼ်ႈ ဢိၵ်ႇတင်း တၢင်းဢၼ်ပိူၼ်ႈၼိၵ်ႈၸၢၵ်ႈငႅၼ်းသေ 400 ပီတဵမ်တဵမ်ဢေႃႈ ဝႃႈၼင်ႇၼႆ ဝႃႈ ဢၼ်ဝႃႈၼၼ်ႉ ဝႆႉတႃႉ။ ၵူၼ်းမဵဝ်းဢၼ်ၸႂ်ႉၵိၼ်ၶဝ်ၼၼ်ႉၵေႃႈ ၵဝ်တၵ်းၸီႇယၢင်ႇဢေႃႈ။ လိုၼ်းၼၼ်ႉ ၶဝ်တၵ်းလႆႈပႃးဢဝ်ဢုၵ်ႉၸႃႇၼမ်ၼႃႇလူင်လၢင်သေလႄႈ လွတ်ႈဢွၵ်ႇဢေႃႈ။ မႂ်းတၵ်းလႆႈၵႂႃႇၸူးၵႃႈတီႈပူႇမွၼ်ႇမႂ်း ၼိမ်ၼိမ်လီလီဢေႃႈ။ မႂ်းတၵ်းလႆႈၶၢမ်ႇတၢင်းဢၼ်သၢင်းၵျူဝ်ႇ မိူဝ်ႈဢၼ်ဢသၢၵ်ႈမႂ်းၵႄႇထူၼ်ႈယႂ်ႇၼႃႇၼၼ်ႉဢေႃႈ။ မိူဝ်ႈ ဢၼ်ၸိူဝ်ႉၶိူဝ်းမႂ်း ထိုင်ႁွတ်ႈသီႇသိုပ်ႇယဝ်ႉၼၼ်ႉ ၶဝ်တၵ်းလႆႈၶိုၼ်းမႃးၵႃႈတီႈမိူင်းၼႆႉထႅင်ႈဢေႃႈ။ လွင်ႈမၼ်းၸမ်ႉ တုသရိူၵ်ႈဢပျတ်ႈ ၵူၼ်းဢႃႇမေႃးရိ တင်းလၢႆၸိူဝ်းၼၼ်ႉ ယင်းဢမ်ႇပႆႇတဵမ်ဝႆႉ။ မိူဝ်ႈဢၼ်ၵၢင်ဝၼ်းတူၵ်းလႄႈလပ်းသိင်ႇၼၼ်ႉ မုၵ်ႉၾႆးဢၼ်ဢွၵ်ႇၵွၼ်းၾႆး ဢိၵ်ႇတင်းၵွၵ်းၾႆးဢၼ်တႆႈႁိူဝ်ႈလႅင်းၼၼ်ႉ ပႆၵႂႃႇၵႃႈၼႂ်းၵႄႈဝူင်ႈၵၢင် ၼိူဝ်ႉဢၼ်ၽႃႇဝႆႉၸိူဝ်းၼၼ်ႉ ထၢင်ႇထၢင်ႇသႃးသႃးဢေႃႈ။ ဝၼ်းၼၼ်ႉ ထႃႇဝရႃႉၽြႃး ႁဵတ်းပတိၺိၺ်ႇလူၺ်ႈၵၼ်တင်းဢႃႇပြႃႇႁၢမ်ႇလႄႈဝႃႈ၊ ၵဝ်တၵ်းဢဝ်မိူင်းၼႆႉ ၸႃႉၸဵမ်ၼမ်ႉႁွင်ႈလူင် ဢၼ်ဝႃႈၼမ်ႉႁွင်ႈ ဢုၽရတ်ႉၼၼ်ႉ ဢိၵ်ႇတင်းၵူၼ်းၵေႇၼိ၊ ၵူၼ်းၵေႇၼႃႇၸိ၊ ၵူၼ်းၵႃႇတမေႃႇၼိ၊ ၵူၼ်းႁိတ်ႉတိ၊ ၵူၼ်းၽေႇရႃႇၸိ၊ ၵူၼ်းယေႇၽိမ်ႇ၊ ၵူၼ်းဢႃႇမေႃးရိ၊ ၵူၼ်းၶႃႇၼၼိ၊ ၵူၼ်းၵိရၵႃႇသိ၊ ၵူၼ်းယေႇပုသိ ၸိူဝ်းၼၼ်ႉ ဢၢပ်ႈပၼ်တီႈၸိူဝ်ႉၶိူဝ်းမႂ်းဢေႃႈ ဝႃႈၼင်ႇၼႆဢေႃႈ။